မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶႄႇသူင်ႇၼူၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 10 ပီ 2025 ယူႇတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈဝၼ်းထီႉ 30 ၼၼ်ႉၼႆၶႃႈၼေႃႈ ယူႇတီႈႁွင်ႈၵၢၼ်လူင်ၾၢႆႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်မိူင်းၶႄႇ CMSA ၼႆၶႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸုမ်းလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၶျိူၼ်ႉၸူဝ်ႉ 21 ၼႆၶႃႈၼေႃႈ ၶဝ်ၼႆႉၵေႃႈ လႆႈၶပ်းၶိုင်ႁဵတ်းသၢင်ႈ ပိူဝ်ႈတႃႇလဵပ်ႈႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ် လူၺ်ႈသူင်ႇၼူၼႆႉ ၶိုၼ်ႈၵႂႃႇၼိူဝ်လူၵ်ႈလုမ်ႈၾႃႉ တေလႆႈဝႃႈ ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈၶၢၼ်ပၢၵ်ႇၶွင် CMSA ၼႆႉၵေႃႈလၢတ်ႈဝႃႈ ၼူဢၼ်ၶဝ်သူင်ႇၶိုၼ်ႈၵႂႃႇ ပိူဝ်ႈတႃႇၵႂႃႇၸၢမ်းယူႇတူၺ်း ၵႂႃႇလဵပ်ႈႁဵၼ်းတူၺ်း ၼွၵ်ႈလူၵ်ႈလုမ်ႈၾႃႉၼၼ်ႉၼႆၶႃႈၼေႃႈ ၵေႃႈတေမီးယူႇသီႇတူဝ် တေပဵၼ်ၼူတူဝ်ၽူႈသွင်တူဝ် လႄႈ ၼူတူဝ်မႄႈသွင်တူဝ်ၼႆၶႃႈ။ ၶဝ်တေသူင်ႇၶိုၼ်ႈၵႂႃႇၽွမ်ႉၵၼ်တင်း ဢၼ်ပဵၼ်ၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၶျိူၼ်ႉၸူဝ်ႉ 21 ႁဵတ်းၸိူင်ႉၼႆၶႃႈၼႃ။ ၶဝ်တေဢဝ်ၼူၼႆႉၶႃႈၼႃ ၵႂႃႇလဵင်ႉတူၺ်းၼိူဝ်ဢႃႇၵႃႇသၵၢင်ႁၢဝ် ႁဵတ်းၼႆဢေႃႈ။ လွင်ႈႁဵတ်းတၢင်းသၢင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင် ပွၵ်ႈဢွၼ်တၢင်းသုတ်းၶႃႈ တီႈၶႄႇၼႆႉ ဢဝ်တူဝ်သတ်းၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ၶႃႈၼေႃႈ ပိူဝ်ႈတႃႇၵႂႃႇလဵပ်ႈႁဵၼ်းတူၺ်း သၽႃႇဝသိင်ႇဝႅတ်ႉလွမ်ႉ တီႈၼိူဝ်ပုၼ်ႉဝႃႈ မၼ်းၸွင်ႇၸၢင်ႈယူႇသၢင်ႈသဝ်းလႆႈႁႃႉ ငဝ်းလၢႆးမၼ်းပဵၼ်ၸိူင်ႉႁိုဝ်ၽွင်ႈ ဝႃႈသင်ဝႃႈၸိူဝ်းၼႆႉ။ ဝၢႆးလင်ၼၼ်ႉယဝ်ႉၼႆ ၶဝ်ၼႆႉၵေႃႈ တေဢဝ်ၼူၼႆႉၶႃႈၼႃ ပွၵ်ႈၶိုၼ်းမႃးတီႈလူၵ်ႈလုမ်ႈၾႃႉႁဝ်းၶႃႈၼႆႉ ၸိူင်ႉၼႆသေၵေႃႈ တေမီးတၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၶႃႈ ၵေႃႈတေၶူၼ်ႉၶႂႃႉလဵပ်ႈႁဵၼ်းတူၺ်းဝႃႈ ၼူဢၼ်ၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်မႃးၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၶႃႈၼႃၼေႃႈ။ ဢေႃႈၶႃႈ ဢၼ်ပဵၼ်ၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၶျိူၼ်ႉၸူဝ်ႉ 21 ၼႆႉၶႃႈၼႃ ၶဝ်ၼႆႉၵေႃႈ ပွႆႇၶိုၼ်ႈၼိူဝ်ၵၢင်ႁၢဝ် မိူဝ်ႈၶမ်ႈၶိုၼ်းဝၼ်းထီႉ 31 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်း 11 မူင်းပၢႆ 44 မိၼိတ်ႉၼႆၶႃႈ တီႈသုၼ်ပွႆႇလၢဝ်ထဵမ်လၢဝ်ပွမ် ၸိဝ်ႉၶျဵၼ် တၢင်းပွတ်းၸဵင်ႇႁွင်ႇဝၼ်းတူၵ်း မိူင်းၶႄႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈလႄႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ်ဢွၵ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ထႅင်ႈဢၼ်ၼိုင်ႈၼႆၶႃႈၼေႃႈ တွၼ်ႈတႃႇတီႈၼႂ်းမိူင်းၶႄႇၼႆၶႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈဢေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆ မိူင်းမႁႃႇဢမ်ႇၼၢတ်ႈၶဝ်ၶႃႈၼေႃႈ လၢႆမိူင်းၼႆႉ ၶဝ်ၼႆႉၵေႃႈ သႂ်ႇၸႂ်ပၵ်းၸႂ် ပိူဝ်ႈတႃႇၵႂႃႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၼိူဝ်လိူၼ်ၼိူဝ်လၢဝ် ဝႃႈသင်ဝႃႈၸိူဝ်းၼႆႉမႃး တင်းၼမ်တင်းလၢႆၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းႁူဝ်ၼႆႉႁူဝ်လဵဝ်ၼႆၶႃႈၼေႃႈ။ ၵမ်းၼႆႉၶႃႈၼႆႉၵေႃႈ တေၶႂ်ႈယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၵေႃႈ တွင်ႈတၵ်ႉမႃးလႆႈၶႃႈ။ မႂ်ႇသုင်ၶႃႈ ယူႇတီႈမူႇၸေႊသေ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ၶႃႈ ယိၼ်းၸူမ်းတီႈပွင်ႇလႅင်းမႃးၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈၸႄႈဝဵင်းမိူင်းတူၼ်သေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃ တီႈဢၼ်တွင်ႈတၵ်ႉမႃးၶႃႈၼေႃႈ ပီႈၼွင်ႉၶႃႈ တၢင်းမိူင်းတူၼ်ၼႆၶႃႈၼေႃႈ ၸိုဝ်ႈႁွင်ႉဝႃႈ လိူၼ်ၼုမ်ႇလႅင်းၼႆၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းတီႈတွင်ႈတၵ်ႉမႃးၶႃႈ။ မႃးထႅင်ႈၶႃႈ ပီႈသၢဝ်ႁဝ်း ပီႈၼၢင်းလႃႉယဵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉမူႇၸေႊၼႆၶႃႈၼႃ တွၼ်ႈမၢၵ်ႇႁူဝ်ၸႂ်မႃး ယိၼ်းၸူမ်းၶႃႈ။ မူဝ်မူဝ် မႂ်ႇသုင်ၶႃႈ ထွမ်ႇၶၢဝ်ႇယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ ယူႇတီႈတၢင်ႉယၢၼ်း ဢေႃႈ ပီႈၼွင်ႉတၢင်ႉယၢၼ်းၼႆၶႃႈၼေႃႈ။ ၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ပၼ်တၢင်းႁၼ်ထိုင်မႃးလႆႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ် ပွႆႇသဵင်ႁဝ်းၶႃႈမႃးလႆႈၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ တေဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈဝႆႉယူႇ ႁဵတ်းၸိူင်ႉၼႆၶႃႈၼေႃႈ။ မၢင်ပွၵ်ႈၵေႃႈ တေဢၢၼ်ႇတူၵ်းလိုၼ်းၵႂႃႇဢိတ်းၼိုင်ႈၼႆၶႃႈၼႃ။ မႃးထႅင်ႈၶႃႈၼေႃႈ ပီႈၸၢႆးသီၾႃႉၼႆႉၶႃႈ တႅမ်ႈမႃးဝႃႈ မႂ်ႇသုင်ၶႃႈ ၶႂ်ႈယွၼ်းထၢမ်ဝႃႈ တီႈၶူဝ်တႃႈၶီႈလဵၵ်း မႄႈသၢႆ ၸွင်ႇၶဝ်ႈဢွၵ်ႇငၢႆႈၶႃႈ ပေႃးယဝ်ႉၵေႃႈ မိူဝ်ႈၶၢမ်ႈၶူဝ်ၼၼ်ႉ လူဝ်ႇဝႆႈဢီႈသင်ၽွင်ႈၼႆၶႃႈၼေႃႈ။ ပေႃးထၢမ်ဝႃႈ ၸွင်ႇမၼ်းၶဝ်ႈဢွၵ်ႇငၢႆႈႁႃႉၼႆ ဢၼ်ၼႆႉတႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ ယွၼ်ႉပိူဝ်ႈဝႃႈ ၶႃႈၵေႃႈဢမ်ႇမီးတူဝ်ထူပ်းႁဵတ်းၼႆၶႃႈၼႃ။ ပေႃးထၢမ်ဝႃႈ ၸွင်ႇလူဝ်ႇဝႆႈႁႃႉၼႆတႄႉ ၶႃႈတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ လူဝ်ႇၶႃႈဢေႃႈၼေႃႈ။ ဢေႃႈ ၵေႃႈပေႃးဝႃႈ ပီႈၼွင်ႉၶႃႈ လုၵ်ႉတီႈတၢင်းမိူင်းတႆးႁေၵေႃႈ တေၶဝ်ႈမႃးဢႅဝ်ႇတၢင်းမႄႈသၢႆ ဢၼ်ဝႃႈႁဵတ်းဝႂ်ၶၢမ်ႈၶူဝ်မႃးၼၼ်ႉၶႃႈ။ ဢၼ်လႆႈႁူႉဝႆႉတႄႉၵေႃႈ ပိူၼ်ႈၵေႃႈတေလူဝ်ႇဝႂ်ၵပ်းတူဝ် ပေႃးယဝ်ႉၵေႃႈ သမၢတ်ႉၵၢတ်ႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈမီးသွင်မဵဝ်းၼႆၵေႃႈ မၼ်းၵေႃႈမီးလွင်ႈငၢႆႈလူမ် တႃႇတေႁဵတ်းဝႂ်ၶၢမ်ႈၶူဝ်ႁေၵေႃႈ ၶၢမ်ႈမႃးၾင်ႇတၢင်းမႄႈသၢႆၼႆႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၼေႃႈ။ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈထႅင်ႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈၼေႃႈ ၵေႃႈမီးလွင်ႈၶဵင်ႈၶႅင် တႄႉတႄႉဝႃႈဝႃႈ ၵဵဝ်ႇလူၺ်ႈလွင်ႈၵႂၢတ်ႇလၢင်ႉၽဵဝ်ႈမူၺ်ႉၸုမ်းၸႃႇၽႅၼ်ႇႁဵတ်းၼႆၶႃႈၼေႃႈ။ ၶၢဝ်ႇငၢဝ်းၵေႃႈဢွၵ်ႇမႃး မီးလွင်ႈ ပွႆႇမၢၵ်ႇသႂ်ႇပိုၼ်ႉတီႈႁူင်းၸႃႇၽႅၼ်ႇၼႆႉ ၸိူင်ႉၼႆ မိူဝ်ႈလဵဝ်ၼႆႉ မီးၵူၼ်းတင်းၼမ်တင်းလၢႆၶႃႈၼႃႇ တီႈဢၼ်ငိူင်ႉပၢႆႈၶဝ်ႈတၢင်းမိူင်းထႆးၼႆႉၶႃႈၼေႃႈ။ ႁပ်ႉထွမ်ႇယူႇတီႈသီႇပေႃႉၶႃႈ ပီႈၼွင်ႉတၢင်းသီႇပေႃႉၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၼေႃႈ တွင်ႈတၵ်ႉၵၼ်မႃးလႆႈယူႇၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵဵင်ႈၶႅင်ၵူတ်ႇထတ်းႁႅင်းတႄႉၼေႃႈ ၸႂ်ႈယဝ်ႉၶႃႈ ၼႂ်းတွၼ်ႈႁႅင်းၵၢၼ် ဢထိၵမၼ်းၼႆႉ မိူဝ်ႈလဵဝ်ဢၼ်တီႈပိူၼ်ႈထတ်းႁႅင်းၼႃႇၼႆႉ ပဵၼ်ၵူၼ်းတီႈဢၼ်ဢဝ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢဝ်ၸိုဝ်ႈၵူၼ်းထႆးၶႃႈၼေႃႈ ပဵၼ်ၸိုဝ်ႈၸဝ်ႈသႅင်ႇၸဝ်ႈႁၢင်ႈႁႅဝ်ၵေႃႈ သမ်ႉႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ ၶဝ်ၵေႃႈဝႃႈ ၼႃႈၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်တီႈဢၼ်မီးဝႆႉပၼ်တွၼ်ႈတႃႇၵူၼ်းထႆးႁဵတ်းၵူၺ်း ႁဵတ်းၸိူင်ႉၼၼ်လႄႈ ၼႆၶႃႈ။ မိူဝ်ႈလဵဝ်ပိူၼ်ႈၵေႃႈတေတႄႇထတ်းၵႂႃႇတိၵ်းတိၵ်းယဝ်ႉၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶႃႈၶဝ် ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ။ မိူဝ်ႈဢမ်ႇပႆႇၺႃးၼႆၶႃႈၼႃႇ ပေႃးဝႃႈမၼ်းၺႃးမႃးယဝ်ႉၼႆၸိုင်ၵေႃႈ ၵူဝ်မၼ်းယၢပ်ႇဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵဵဝ်ႇလူၺ်ႈလွင်ႈယႃႈၼူမ်တႄႉ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈလီၾၢင်ႉဝႆႉယူႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈယႃႈၼူမ်ၼႆႉ မၼ်းသမ်ႉတေလႆႈၾၢင်ႉၸိူင်ႉႁိုဝ်ၼႆ တေၶတ်းၸႂ်ႁႃၶေႃႈမုၼ်းႁႅဝ်ၵေႃႈ မႃးပိုၼ်ၽႄႈပၼ်ပီႈၼွင်ႉၶႃႈ ထႅင်ႈၵမ်းၼိုင်ႈႁႄႉၼႆၼေႃႈ။ မၢင်ၵေႃႉၼႆႉၵေႃႈလႆႈၸႂ်ၼႃႇၶႃႈၼေႃႈ ၼူမ်တႄႉၼူမ်ဝႃႈ ၼူမ်ယဝ်ႉၼူမ်ထႅင်ႈႁႄႉၼႆၼေႃႈ။ ပေႃးဝႃႈၸႂ်ႉတိုဝ်းၼမ်ၼႃႇၵေႃႈ မၼ်းၵေႃႈၸၢင်ႈတိုၵ်ႉႁိုၵ်ႉပၢႆးယူႇလီႁဝ်းၶႃႈ လႆႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ တေယွၼ်းဢွၼ်မႃးတူၺ်းၶၼ်ၶမ်းဢိတ်းၼိုင်ႈၶႃႈၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ် ၵႃႈၶၼ်မၼ်းၼႆႉၼႆၼေႃႈ။ မိူဝ်ႈသွင်သၢမ်ဝၼ်းတီႈပူၼ်ႉမႃးၼၼ်ႉၶႃႈၼေႃႈ ၵေႃႈလႆႈႁၼ် ဢၼ်ပဵၼ်ၶၼ်ၶမ်းလူင်းၼႆၶႃႈ။ လူင်းႁေၶိုၼ်ႈႁေ လူင်းႁေၶိုၼ်ႈႁေၼႆၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈပဵၼ်ၶမ်းတႅင်ႈၼေႃႈ ႁဝ်းၶႃႈမီးသေၵႂႃႇၶၢႆလႆႈ 1 လွၼ်ႇၵေႃႈ တေၶၢႆလႆႈယူႇ 61,300 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉၼႆ 61,400 ၼႆၶႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈၶႃႈ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၵေႃႈ တေၶၢႆလႆႈယူႇ 60,079 ၼႆၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ 62,200 ၼႆၼေႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႆၶႃႈ။ တေႁၼ်လႆႈဝႃႈၶိုၼ်ႈမႃးဢိတ်းၼိုင်ႈၼႆၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ယင်းတိုၵ်ႉယူႇၼႂ်းသဵၼ်ႈတီႈဝႃႈပဵၼ် 60,000 ပၢႆၶႃႈၼေႃႈ။ ၵေႃႈတေလႆႈဝႃႈ ယင်းတိုၵ်ႉၵႃႈႁႅင်းယူႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။